မႂ်ႇသုင်ၶႃႈ မႂ်ႇသုင် ပီႈၼွင်ႉဢူၺ်းၵေႃႉတင်းသဵင်ႈ သဵင်ႈၵႃႈ မႂ်ႇသုင်ပႃး ၽူႈတိတ်းတၢမ်းပၼ်ႁႅင်းၶျွင်ႈၶႃႈမႃးတႃႇသေႇၶႃႈၼေႃႈ။ မိူဝ်ႈၼႆႉ ၶႃႈတေမႃးသွၼ် တတ်းၶႅပ်းႁၢင်ႈၶႃႈၼေႃႈ ၼႂ်းမိုဝ်းထိုဝ်ငၢႆႈငၢႆႈၶႃႈ။ တတ်းၶႅပ်းႁၢင်ႈ ဢဝ်ၽိုၼ်းလင်ၶႅပ်းႁၢင်ႈဢွၵ်ႇပႅတ်ႈၼႆၶႃႈၼေႃႈ။ တေၸႂ်ႉဢႅပ်ႉတူဝ်ၼႆႉၶႃႈ ၼႆႉၶႃႈ။ သင်ၸိူဝ်ႉဝႃႈ ပီႈၼွင်ႉဢူၺ်းၵေႃႉၶဝ် ပႆႇမီးၼႆၵေႃႈ တၢဝ်းလူတ်ႇမႃး လိင်ႉတီႈတႂ်ႈၶလိပ်ႉၼႆႉၶႃႈၼေႃႈ။ ၶႃႈတေဢဝ်လိင်ႉဝႆႉတၢင်းတႂ်ႈၶလိပ်ႉၼႆႉၶႃႈ။ ဢေႃႈၶႃႈ ႁဝ်းၶဝ်ႈၵႂႃႇတႂ်ႈဢႅပ်ႉၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ပေႃးၶဝ်ႈမႃးၼႂ်းဢႅပ်ႉယဝ်ႉ တေႁၼ်ၼႃႈႁၢင်ႈၽၢင်ၸိူင်ႉၼႆၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၵေႃႉၶဝ် တဵၵ်းၼင်ႇတႂ်ႈၼႆႉၶႃႈၼေႃႈ။ တီႈၶႃႈဝူင်းဝႆႉၶႃႈၼေႃႈ။ ႁဝ်းၶႃႈၵေႃႈ ဢဝ်ၶႅပ်းႁၢင်ႈၶႃႈၼေႃႈ။ ၶႃႈတေလုၵ်ႉၶႅပ်းႁၢင်ႈသၢႆႉဢွၼ်ႇၼႆႉၶႃႈ။ တဵၵ်းၼႆႉၶႃႈၼေႃႈ။ တေမီးၶူဝ်းသၼႃးဢွၵ်ႇမႃးၶႃႈ။ တဵၵ်းၶႆႇၶႃႈ ပိၵ်ႉၶႃႈ။ တဵၵ်းၶႆႇၶႃႈ ပိၵ်ႉၶႃႈ။ ၼႆႉၶႃႈ လႆႈၶႅပ်းႁၢင်ႈမႃးၶႃႈ။ ၶႃႈ ပေႃးၶႃႈလႆႈမႃးၶႅပ်းႁၢင်ႈၼႆယဝ်ႉ ငၢႆႈငၢႆႈၶႃႈ။ တေလႆႈမႃးတတ်းပႅတ်ႈတၢင်းလင်ၶႃႈၼေႃႈ။ ဢဝ်မိုဝ်းၶႃႈလႆပႅတ်ႈတၢင်းတႂ်ႈၼႆႉၶႃႈ။ တၢင်းတႂ်ႈၼႆႉၶႃႈၼေႃႈ။ ၼႆႉၶႃႈ လႆမႃးတၢင်းၼႆႉၶႃႈ။ ၼႆႉၶႃႈ လႆၼႆႉၶႃႈ။ ၼႆႉ ပီႈၼွင်ႉၶဝ် တဵၵ်းတီႈၶႅပ်းႁၢင်ႈၵၼ်ၵႆၶႃႈၼေႃႈ ၶွင်ၶိမ်းတတ်းၶႃႈ ၶိမ်းႁႆႈၼႆႉၶႃႈၼေႃႈ။ တဵၵ်းၼႆႉ ပေႃးပဵၼ်ႁၢင်ႈၵူၼ်းၼႆႉ မၼ်းတေဢဝ်ဢွၵ်ႇငၢႆႈၶႃႈၼေႃႈ။ ဢွၵ်ႇငၢႆႈလိူဝ်သေႁၢင်ႈတၢင်ႇမဵဝ်းၶႃႈ။ ပေႃးႁဵတ်းၼႆယဝ်ႉ မႃးၼဵၵ်းတီႈၼႆႉၶႃႈ တီႈဝႃႈပုၵ်ႉၶူၼ်ၼႆႉၶႃႈၼေႃႈ။ ၼႆႉၶႃႈ ပေႃးႁဵတ်းယဝ်ႉၼႆ မႃးတူၺ်းၼႆႉၶႃႈၼေႃႈ။ ပၼ်းထိုၵ်းၼႆႉၶႃႈ ပၼ်းထိုၵ်းၼႆႉ ၼဵၵ်းပၼ်းထိုၵ်းၶႃႈ။ ပႂ်ႉၵမ်းၶႃႈ ၼႆႉၶႃႈၼေႃႈ။ ၵေႃႈ လႆႈၶႅပ်းႁၢင်ႈမႃးၶႃႈၼေႃႈ၊ လႆႈဢမ်ႇမီးပိုၼ်းလင်ၶႃႈၼေႃႈ။ ဢေႃႈၶႃႈ ႁဵတ်းၼႆၵေႃႈၶႃႈ ၼႂ်းၽွမ်ႉတေၵႂႃႇသႂ်ႇ ပိုၼ်းလင်ၶႅပ်းႁၢင်ႈတၢင်ႇမဵဝ်း လႆႈယဝ်ႉၶႃႈၼေႃႈ၊ ပဵၼ်ၶႅမ်ႉလႅပ်ႈဝႆႉယဝ်ႉၶႃႈ။ ႁဝ်းၶႃႈမႃးလႆႈႁဵတ်းၼႆၶႃႈ။ သင်ဝႃႈၶႂ်ႈသႂ်ႇၶွပ်ႇၶႃႈၼေႃႈ၊ ၼႆႉၶႃႈ ၼဵၵ်းတီႈဝႃႈၶွပ်ႇၶႃႈၼေႃႈ၊ ၼဵၵ်းတီႈဝႃႈၶွပ်ႇ သင်ဝႃႈၶႂ်ႈသႂ်ႇၶွပ်ႇၼႆႉၶႃႈ ၼႆႉ လိူၵ်ႈသီလႆႈၶႃႈ၊ လိူၵ်ႈသီလႆႈ လႆႈၶႃႈ ၼႆႉၶႃႈ။ ၶႂ်ႈသႂ်ႇၼႆၵေႃႈလႆႈၶႃႈၼေႃႈ။ ၼႆႉၶႃႈ ႁဵတ်းၼႆၶႃႈ။ ၶႃႈ ၶၼၢတ်ႇယႂ်ႇ ၶၼၢတ်ႇလဵၵ်ႉ ႁဝ်းတေၵဵပ်းလႆႈၼႆၶႃႈၼေႃႈ။ သႂ်ႇၵႂႃႇၼႆၵေႃႈလႆႈၶႃႈ။ ဢေႃႈၶႃႈ သင်ဝႃႈလႆႈၸႂ်ယဝ်ႉ ၶႅမ်ႉယဝ်ႉၼႆၵေႃႈ ႁဝ်းၵေႃႈၼဵၵ်းပၼ်မၢႆၼႆၶႃႈၼေႃႈ။ ဢေႃႈ ၼႆႉ ၼႆႉၶႃႈၼႃႈ တင်ႈတႄႇၼႆႉ သႂ်ႇၶေႃႈၵႂၢမ်းၸိူဝ်းၼႆႉ လႆႈမူတ်းၶႃႈၼေႃႈ။ ၼႆႉၶႃႈ ၵေႃႈ ၶၼ်ႈတွၼ်ႈ ဢဝ်ၽိုၼ်းလင်ၶႅပ်းႁၢင်ႈဢွၵ်ႇၼႂ်းမိုဝ်းထိုဝ်ၼႆႉ ငၢႆႈငၢႆႈ မီးၼင်ႇၼႆၶႃႈၼေႃႈ။ သင်ဝႃႈ ၵေႃႈ ပီႈၼွင်ႉၶဝ်ၵေႃႈ လႆႈပဵၼ်မူတ်းၵေႃႈ ႁဵတ်းၸွမ်းၶဝ်လႆႈၶႃႈ ငၢႆႈၶႃႈ။ ၶႃႈ သင်ဝႃႈယဝ်ႉၼႆၵေႃႈ မႃးတဵၵ်းၵၼ်တီႈၼႆႈၶႃႈ။ ႁဝ်းၵေႃႈ တေၵဵပ်းဝႆႉၼႂ်းၾၢႆႇ ၼႂ်းၶႅပ်းႁၢင်ႈၶႃႈၼေႃႈ။ ၼႆႉၶႃႈ ၼႂ်းၵမ်းၼိုင်ႈ ပုပ်ႉ တေမီးၶူဝ်းသၼႃးဢွၵ်ႇမႃးၶႃႈၼေႃႈ။ ပႂ်ႉၵမ်းၶႃႈၼေႃႈ။ ပေႃးမီးႁၢင်ႈၵႂႃႇ မီးဢွၵ်ႇမႃး ၵေႃႈၼႆႉၶႃႈ ၵႂႃႇပႄႉၶႃႈ။ ၼႆႉပၼ် ၼႆႉၵေႃႈ တူဝ်ၼႆႉၵေႃႈလႆႈၶႃႈ။ ၼႆႉၶႃႈ ၵႂႃႇပႄႉဢဝ်ၶႃႈ။ ၼႆႉၶႃႈ ဢွၵ်ႇမႃးၼႆၵေႃႈ ၼႆႉတီႈပၼ်းထိုၵ်းၼႆၶႃႈၼေႃႈ။ မၼ်းထၢမ်ဝႃႈ ႁဝ်းၶႂ်ႈတေၶႂ်ႈၼႂ်းပၼ်းထိုၵ်းၼႂ်းလႂ်ၼႆၵေႃႈ ၼႂ်းၶႅပ်းႁၢင်ႈႁႃႉ ၼႆၵေႃႈ ၼႂ်းဢႅပ်ႉတူဝ်ၼႆႉၶိုၼ်းၼႆၶႃႈၼေႃႈ။ ၼႂ်းၶႅပ်းႁၢင်ႈၶႃႈၼေႃႈ။ ဢေႃႈၶႃႈ ပဵၼ်ၶႅမ်ႉလႅပ်ႈၵႂႃႇၶႃႈၼေႃႈ။ ပဵၼ် ပဵၼ်ၶႅမ်ႉလႅပ်ႈၵႂႃႇယဝ်ႉၶႃႈ။ ၵေႃႈဢွၵ်ႇၵႂႃႇတူၺ်းၼႂ်းၶႅပ်းႁၢင်ႈၶႃႈၼေႃႈ။ ဢွၵ်ႇၶႃႈ ဢေႃႈၶႃႈ ၵေႃႈမီးဢၼ်ၼၼ်ႉၵူၺ်းၶႃႈၼေႃႈ။ လၢႆးဢဝ်ၶႅပ်းႁၢင်ႈဢၼ်ၼႆႉၶိုၼ်းမႃးသႂ်ႇၶႅပ်းႁၢင်ႈ ပိုၼ်းလင်တၢင်ႇမဵဝ်းၼၼ်ႉ ႁဵတ်းႁိုဝ်ၼႆ ၶႃႈတေမႃးႁဵတ်းၼႄၼႂ်းဝီႇတီႇဢူဝ်ႇမႂ်ႇတၢင်းၼႃႈၶႃႈၼေႃႈ။ ၸင်ႇပႆထူပ်းၵၼ်ဝီႇတီႇဢူဝ်ႇမႂ်ႇႁူဝ်ၼႃႈၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။